ႁႄႇလူဝ်ႇ မႂ်ႇသုင်ၶႃႈ တႃႇၶီႈလဵၵ်း လဵတ်ႉပုမ်ႇ မႃးၼႆႉ မႃးၺႃးၵၼ်ထႅင်ႈယဝ်ႉၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း မိူဝ်ႈၼႆႉၵေႃႈ မီး ပိၵ်ႉၾုတ်ႉၶႃႈ ပိၵ်ႉၾုတ်ႉ။ မႃးၼႆႉ မႃးၶျူဝ်းၼႄ မႃးမျႃႉဝေႇပၼ် ပျႃႉပၼ်ႁၼ် ပၼ်ၵၼ် မျႃႉဝေႇပၼ်ၵၼ်ႁၼ် တႆးၵေႃႉတႆးသဵဝ်ႇ တၵႄႇၶျိၼ်းပွင်တိုၼ်း တေပေႃးပႃး ပျႃး တၶျူဝ်းၵေႃႈ လေႃႇမႃးတူၺ်းပူႇတႄႉ ဢယႃႇလေႃႇ ၸၼေႃႇ ၼႄႉၼႄႉလႄႈ လႃႇပျႃႉပျႃးလႄႈ ပျႃး တၶျူဝ်းၸၼေႃႇ တူၺ်းပူႇ တူၺ်းပူႇမႃးပေႃး တၶျူဝ်းၸၼေႃႇ မႃးတူၺ်းပူႇ တႃႇမႃးပမႃးၼႆႉ ငႃးမႃးလေႃႇ တူၺ်းပူႇၽူဝ်ႇသႃႇလႄႈ ပျႃး တေႃႇမဵဝ်းပၸ်ႉသီႇလေႃႇ ၸၼေႃႇ ဢမႃးၶၼ်ၼႆႉ ၸၼေႃႇလႄႈ လႃႇမႃးလႆႈမႃး မျႃႉဝေႇပေႇတႃႇ ပျႃႉ ပျႃႉပၼ်ၵၼ်ႁၼ်ၶႃႈၼေႃႈ။ မျႃႉဝေႇပေႇတႃႇ ပျႃႉပၼ်ၵၼ်ႁၼ်ၶႃႈၼေႃႈ။ တႃႇၶီႈလဵၵ်း လဵတ်ႉပုမ်ႇၶႃႈ ဢၼ်ၼႆႉပဵၼ် ပိၵ်ႉၾုတ်ႉၶႃႈၼေႃႈ ပိၵ်ႉၾုတ်ႉ။ ဢၼ်ၼႆႉပိူၼ်ႈႁွင်ႉဝႃႈ ပိၵ်ႉၾုတ်ႉၶႃႈၼေႃႈ။ တႄႉၵေႃႈ တႆးသဵဝ်ႇႁဝ်းၶႃႈ မႃးမျႃႉဝေႇပၼ် ပျႃႉပၼ်ၵၼ်ႁၼ် ပိၵ်ႉၾုတ်ႉၶႃႈၼေႃႈ။ ပိၵ်ႉၾုတ်ႉၼႆႉ ပဵၼ်ၸိူင်ႉႁိုဝ်ၼႆၼႆႉ တူၺ်းၶႃႈ။ ၶႃႈတေၶယၢႆပၼ်ၶျတ်းၶျတ်းၶႃႈၼေႃႈ။ ၸၼေႃႇ ဢၼ်ၼႆႉၵေႃႈ လႄႇပႃးလႄႇ လူဝ်ႇပဵၼ်မႄႈပျႃး ပိၵ်ႉၾုတ်ႉ။ ตระกูลบิ๊กฟุตครับ ตระกูลบิ๊กฟุตครับ ตระกูลบิ๊กฟุต ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်တၵုတ်ႉ ပိၵ်ႉၾုတ်ႉ တၵုတ်ႉ ပိၵ်ႉၾုတ်ႉ ၶႃႈၼေႃႈ။ ဢၼ်ၼႆႉ မၼ်းပဵၼ် ပိၵ်ႉၾုတ်ႉ ၼႆႉၼႆႉ ပဵၼ်ဢၼ်တီႈပိူၼ်ႈႁွင်ႉဝႃႈ တႄႉၵေႃႈ တႆးသဵဝ်ႇႁဝ်း ဢၢတ်ႇၸႃႇယၢမ်ႈႁၼ်ၵေႃႈမီးၶႃႈၼေႃႈ။ ၶႃႈၵေႃႈ မႃးမျႃႉဝေႇပၼ်ၶႃႈ တၵုတ်ႉ ပိၵ်ႉၾုတ်ႉ ၶႃႈၼေႃႈ။ ဢၼ်ၼႆႉပဵၼ် ပိူၼ်ႈႁွင်ႉဝႃႈ ၶူဝ်းသွင်ႇၶွင်လီ တီႈပိုင်ႈတၢင်းၸႂ်ၶႃႈၼေႃႈ။ ၶူဝ်းသွင်ႇၶွင်လီ တီႈပိုင်ႈတၢင်းၸႂ်ၶႃႈ။ တႄႉၵေႃႈ တႆးသဵဝ်ႇႁဝ်းၶႃႈၵေႃႈ မႃးလႆႈလၢႆဝၼ်းၶႃႈ ပေႃးဝႃႈၶႃႈမီး ၶႃႈသုၵ်ႉသၵ်ႉယူႇဢိတ်းၶႃႈၼေႃႈ။ ၶႃႈၵေႃႈ မႃးလႆႈလၢႆဝၼ်းၶႃႈ။ ဢၼ်ၼႆႉၵေႃႈ ၶႃႈယၢမ်ႈလႆႈၵႂႃႇဢဝ်ၶႃႈၼေႃႈ။ ၶႃႈယၢမ်ႈလႆႈၵႂႃႇဢဝ်ၶႃႈ။ ၶႃႈယၢမ်ႈလႆႈၵႂႃႇဢဝ်ၶႃႈၼေႃႈ။ တူၺ်းၶႃႈၼေႃႈ။ ၶူဝ်းသွင်ႇၶွင်လီၼႆႉ ပေႃးၵဵပ်းဝႆႉႁိုင်ၵေႃႈ မၼ်းၵေႃႈၶိုၼ်ႈမိူၼ်ရႃးၶႃးၶမ်းၸိူင်ႉၼႆၶႃႈၼေႃႈ။ တႄႉပေႃးမႃးၼႆၼႆႉ ပေႃးၵူၼ်းမေႃတူၺ်းၵေႃႈ ပိူၼ်ႈၵေႃႈတူၺ်းႁူႉၶႃႈၼေႃႈ။ ၵူၼ်းမေႃတူၺ်းၵေႃႈ ဢမ်ႇၸၢင်ႈဝႃႈၶႃႈ ဢဝ်မႃးႁဵတ်းသင်ၼႆၼၼ်ႉၼႃႇၼေႃႈ။ ၵဵပ်းဝႆႉႁဵတ်းသင်ၼႆၼၼ်ႉၼႃႇၼႆႉ ဢၼ်ၼႆႉပိူၼ်ႈႁွင်ႉ ၶူဝ်းသွင်ႇၶွင်လီ ၶွင်မီးဢႃးၶူမ်း တီႈပိုင်ႈတၢင်းၸႂ်ၶႃႈၼေႃႈ။ ၶူဝ်းသွင်ႇၶွင်လီ ၶွင်မီးဢႃးၶူမ်း တီႈပိုင်ႈတၢင်းၸႂ်ၶႃႈ။ တႄႉၵေႃႈ တႆးသဵဝ်ႇႁဝ်း မၢင်ၵေႃႉၵေႃႈ ဢမ်ႇၶဝ်ႈၸႂ်ၶႃႈၼေႃႈ။မၢင်ၵေႃႉၵေႃႈ ဢမ်ႇႁူႉၶႃႈ ၵေႃႈမႃးမျႃႉဝေႇပၼ်ၵၼ်ႁၼ်ၶႃႈၼေႃႈ။ မျႃႉဝေႇပၼ်ၵၼ်ႁၼ် မႃးမျႃႉဝေႇ မႃးလဝ်ႈသူႇၵၼ်ၾင်းၶႃႈၼေႃႈ။ မႃးလဝ်ႈသူႇၵၼ်ၾင်း ဢၼ်တီႈၵူၼ်း ဢၼ်တီႈဢမ်ႇယၢမ်ႈႁၼ်ၵေႃႈ ၶႃႈၵေႃႈ မႃးမျႃႉပၼ်ၵၼ်ႁၼ်ၶႃႈၼေႃႈ။ ဢၼ်ၼႆႉၼႆႉ ၶႃႈၵေႃႈ မၼ်းၼႆႉၵေႃႈ ဢဝ်ဢွၵ်ႇမႃးၼႂ်းတူႈသဵပ်ႉၶႃႈၼေႃႈ။ ဢဝ်မႃးၼႂ်းတူႈသဵပ်ႉၶႃႈ။ ဢၼ်ၼႆႉ ပိၵ်ႉၾုတ်ႉၶႃႈၼေႃႈ ပိၵ်ႉၾုတ်ႉ။တၵုတ်ႉ ပိၵ်ႉၾုတ်ႉ ၶႃႈ။ ဢၼ်ၼႆႉပဵၼ်ၶူဝ်းသွင်ႇၶွင်